ဢူဝ်ႇၶေႇ မိူဝ်ႈၼႆႉ လၵ်ႉသိုဝ်ႉမဝ်းမႃးမႂ်ႇ။ ဢၼ်ၼႆႉမၼ်း လုၵ်ႈၵိင်ႇမၼ်းလီၼႃႇ။ ဢၼ်ၼႆႉၼႆႉ မၼ်းၸႂ်ႉဢမ်ႇလႆႈဝႃႈၼၼ်ၼေႃႈဝႃႈ။ လၵ်ႉသိုဝ်ႉမႃးမႂ်ႇ တေပဵၼ်ၸၢႆးၶႅမ်ႉ ဢၼ်ၶႂ်ႈလႆႈမႃး တီႈမိူဝ်ႈၼၼ်ႉပုၼ်ႉၼႃႇ။ မိူဝ်ႈၼၼ်ႉၼႃႇ ၵႃႈမၼ်းၵႃႈၼႃႇ ၶွင်ယီႈႁေႃႈငူးၶဵဝ်ၼႃႇ။ ဢၼ်ၼၼ်ႉ ပိူၼ်ႈဝႃႈ မၼ်းၸႂ်ႉၶႅမ်ႉၼႃႇၼႆၼႃႇ။ မိူဝ်ႈၼၼ်ႉ ၶႃႈတူၺ်းဝႆႉ ၵႃႈမၼ်းယူႇ ၵႃႈမၼ်းၵႃႈႁႅင်းၼႃႇ မၼ်းပဵၼ်ၽၼ်းပၢႆၼႃႇ။ မိူဝ်ႈလဵဝ် ၶဝ်လူတ်းၵႃႈမၼ်း 70% ပၢႆၼၼ်ႉလႄႈၼႃႇ။ ၵေႃႈသိုဝ်ႉမႃး 380 ဢႃႇၼႃႇ။ မၼ်းပႆႇလဵၼ်ႈၵဵမ်းမႃး မၼ်းလူဝ်ႇပိၼ်ႇၵွင်ႈ မၼ်းပိၼ်ႇယၢပ်ႇၼႃႇ။ မၼ်းလႆႈၼႂ်းတီႈၶီးပွတ်ႉၼေႃႈဝႃႈ။ လၵ်ႉသိုဝ်ႉမႃး လၵ်ႉသိုဝ်ႉမႃး မႄႈဢမ်ႇႁူႉ မႄႈဢမ်ႇႁူႉ 380။ ဢူဝ်ႈ မႅၼ်ႈမိုဝ်းလီလီၶႃႈၼႃႇ မႅၼ်ႈမိုဝ်းလီလီ။ ဢၼ်ၼႆႉ မီးၾႆးႁႅင်းၵၼ်ၼႆႉၼႃႇ။ ဢၢႆႈၵႄႈမီးၾႆးႁႅင်းၼႃႇ ၾႆးၶဵဝ်ဢၼ်ၼၼ်ႉၼႃႇ။ မႅၼ်ႈမိုဝ်းလီၼႃႇ မႅၼ်ႈမိုဝ်းလီ။ ဢူဝ်ႇၶေႇ ၵေႃႈၸႂ်ႉလႆႈၵၼ်ၼႃႇ။ ၼႆႉၼႃႇ ဢၼ်လိူၼ်ႈၶိုၼ်ႈလိူၼ်ႈလူင်းမၼ်းၼႃႇ။ မႃးဝႆႉမၼ်းၵေႃႈ ၽွင်းၶႅမ်ႉမႃးၼႃႇ။ လဵၼ်ႈၵဵမ်းၵေႃႈ လၢႆးၵွင်ႈလၢႆးသင်ၶႅမ်ႉၼႃႇ။ ဢူဝ်ႇၶေႇ ယႃႇလိုမ်းၼဵၵ်းလၢႆႉ ၼဵၵ်းသျႄးၼႃႇ ၼႃႇ ၼႃႇ လႆႈၶႃႈ။ ဝၼ်းၼႆႉ ယၢမ်းၸႂ်ၼႆႉ တိတ်းတၢမ်းမႃးလႄႈၼႃႇ။